မႂ်ႇသုင်ၶႃႈ။ မိူဝ်ႈၼႆႉမႃးတီႈ သၢမ်လဵမ်ႇထွင်းၶမ်းၼႆႉၶႃႈၼေႃႈ၊ သၢမ်ၸဵင်ႇၶမ်းၼႆႉ ၵႂၢမ်းတႆးဝႃႈ သၢမ်ၸဵင်ႇၶမ်းၼႆႉ သၢမ်ၽႅၼ်ႇလိၼ် ထႆး မျၢၼ်ႇမႃႇ လၢဝ်း ၼၼ်ႉၼႃႇ ၼမ်ႉၶွင် ၼမ်ႉၶူင်းၼႃႇ။ ၼႆႉၶႃႈ ၶိုဝ်း ၶႂ်ႈမႃး ပေႃးၽႂ်ၶႂ်ႈမႃးလီ မႃးလီလႆႈၶႃႈ။ ၼႆႉၶႃႈ ၼႆႉပဵၼ်တီႈယိုၼ်း လၢၼ်ႉၵႃႇၾႄႇ လၢၼ်ႉၶွင် ၼႆႉ ၽြႃးလူင် ယူႇတၢင်းပုၼ်ႉၶႃႈၼေႃႈ၊ ၵမ်းလဵဝ်ၶႃႈ တၢင်းပုၼ်ႉၶႃႈ။ လၢၼ်ႉဢႃႇႁၢၼ် သၢမ်သိပ်းၼႃႇ။